မႂ်ႇသုင်ၶႃႈ ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ထွမ်ႇငိၼ်းတီႈၼႂ်းတွၼ်ႈၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉတင်းသဵင်ႈၶႃႈ။ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႆၶႃႈလႄႈ ၼႂ်းတွၼ်ႈၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်းၶၢဝ်ႇငၢဝ်းလၢႆလၢႆႁူဝ်ၶေႃႈၶၢဝ်ႇၸွမ်းၵၼ်ၶႃႈဢေႃႈ။ ပုၼ်ႈတႃႇၶၢဝ်ႇငၢဝ်းၶႃႈ ႁူဝ်တၢင်းသုတ်း ႁဝ်းၶႃႈမႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ် ၸုမ်းသိုၵ်းဝႃႉ UWSA လႄႈ သိုၵ်းပျီႇတူႉၸိတ်ႉလႃးႁူႇမိူင်းတူၼ် လႆႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ဝႃႈၼင်ႇၼႆၶႃႈ။ ၸွမ်းၼင်ႇဢၼ်ပဵၼ်ၸၢႆးသႂ်ၸိုၼ်ႈမိူင်း ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတႅမ်ႈတၢင်ႇၼႄဝႆႉဝႃႈ သိုၵ်းဝႃႉ UWSA တင်းပျီႇတူႉၸိတ်ႉလႃးႁူႇမိူင်းတူၼ် ၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ဝႃႈၼႆဝႆႉ။ ၼႂ်းၶၢဝ်းတၢင်း 5-6 ဝၼ်းမႃးၼႆႉ တေႃႇထိုင်ယၢမ်းလဵဝ် ဢၼ်ပဵၼ်ၸုမ်းသိုၵ်းဝႃႉ UWSA ပွတ်းၸၢၼ်း ၼႂ်းၼႃႈလိၼ်တပ်ႉၸုမ်း 171 တပ်ႉႁူၺ်ႈဢေႃႈ မိူင်းတူၼ် တင်းၸုမ်းသိုၵ်းပျီႇတူႉၸိတ်ႉလႃးႁူႇ တပ်ႉပႂ်ႉလႅၼ်လိၼ် 1007 လႆႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ ဝႃႈၼင်ႇၼႆ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၼႂ်ၸဝ်ႉ မွၵ်ႈ 3 မူင်း တေႃႇထိုင် 4 မူင်းၼၼ်ႉ သိုၵ်းဝႃႉႁႄႉၵႃးပျီႇတူႉၸိတ်ႉလႃးႁူႇ ယွၼ်းသွၵ်ႈၵႃး ဝႃႈၼႆသေ ဢၼ်ပဵၼ်သိုၵ်းပျီႇတူႉၸိတ်ႉၵေႃႉၼိုင်ႈ ဢမ်ႇလႆႈႁူႉၸၵ်းၸိုဝ်ႈ ၼၼ်ႉၵေႃႈ လၵ်ႉၵွင်ႈပွတ်းယိုဝ်းသႂ်ႇၸုမ်းသိုၵ်းဝႃႉၶဝ်သၢမ်ၵေႃႉ။ ၶၢဝ်ႇဢၼ်ယိုၼ်ယၼ်တႄႉဝႃႈ ၽူႈမီးၸၼ်ႉဢွၼ်ႇၽၢႆႇသိုၵ်းဝႃႉ UWSA ၶဝ် လႆႈလူႉတၢႆထင်တီႈၼိုင်ႈၵေႃႉ ၵႂႃႇတၢႆၼႂ်းတပ်ႉႁူၺ်ႈဢေႃႈထႅင်ႈၵေႃႉၼိုင်ႈ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၵူၼ်းပုင်ႇပႃႇၶႅမ်ၵေႃႉၼိုင်ႈ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ တူဝ်တၢႆသိုၵ်းဝႃႉၼၼ်ႉတႄႉၵေႃႈ မီးတီႈၼႃးၵျွင်းလူင် ၼႃးၵွင်းမူးၼၼ်ႉဢေႃႈ။ ၶဝ်လွင်းၵၼ်သေ ထဵင်မေႃးၵၼ် ထိုင်တီႈလႆႈယိုဝ်းၵၼ်ၼၼ်ႉၵႂႃႇ။ ဢၼ်တၢႆၼႆႉ ငိၼ်းဝႃႈ ၽူႈမီးၸၼ်ႉၼႂ်းသိုၵ်းဝႃႉ UWSA ၵမ်ႈၽွင်ႈၵေႃႈဝႃႈ ငိၼ်းဝႃႈတၢႆသွင်ၵေႃႉသၢမ်ၵေႃႉၼႆယူႇသေ ၵူၺ်းၵႃႈ တီႈဢၼ်လႆႈႁူႉတႅတ်ႈတေႃးတႄႉၵေႃႈ ၽူႈမီးၸၼ်ႉသိုၵ်းဝႃႉ UWSA ၵေႃႉၼိုင်ႈလႄႈ ယွၼ်ႉလွင်ႈၼႆႉသေ ၽၢႆႇတၢင်းၸုမ်းသိုၵ်းဝႃႉ UWSA ၶဝ် ၸင်ႇဢဝ်ဢဵၼ်ႁႅင်းသိုၵ်းပႂ်ႉလူင်းၵႂႃႇၵူႈငွၼ်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ ယွၼ်ႉဝႃႈ ၸုမ်းသိုၵ်းပျီႇတူႉၸိတ်ႉလႃးႁူႇ တင်းသိုၵ်းဝႃႉ UWSA ၼႆႉ တွၵ်ႇတႅၵ်ႇၵၼ်ၼႂ်းပၢင်လွင်းတီႈၼႃးၵွင်းမူးၼၼ်ႉသေယဝ်ႉ ယၢမ်းလဵဝ်ၼႆႉ သိုၵ်းဝႃႉၼပ်ႉႁူဝ်ပၢၵ်ႇ ထႅမ်ႁႅင်းသိုၵ်းဝႅတ်ႉတပ်ႉလႃးႁူႇဝႆႉလၢႆလၢႆတီႈ ဝႃႈၼင်ႇၼႆ။ တီႈၶဝ်တင်ႈတပ်ႉၵူတ်ႇထတ်းၸွမ်းတၢင်းတႄႉၵေႃႈ တီႈၼမ်ႉႁူးၶုၼ်ႇ ၶွၵ်ႈဝူဝ်း ဝၢၼ်ႈမႂ်ႇလီႇသေႃး တၢင်းၽႄတႃႈၵႂၢင်ႈ တၢင်းၶိုၼ်ႈၵႂႃႇလွႆပႃႇၶီး တၢင်းၶဝ်ႈဢွၵ်ႇဝဵင်းပုင်ႇပႃႇၶႅမ် ၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ ၵူၼ်းယူႇၼႃးၵွင်းမူးၵေႃႉၼိုင်ႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၼၼ်ႉ လၢတ်ႈၼႄတီႈၸုမ်းၶၢဝ်ႇဝႃႈ သိုၵ်းဝႃႉၼႆႉ ၶဝ်ဝႅတ်ႉဝၢၼ်ႈပႃႇၶီး လီႇသေႃးဝႆႉ တေႃႇထိုင်မိူဝ်ႈၼႆႉၶႃႈဢေႃႈ။ တပ်ႉလႃးႁူႇမီးတီႈၼၼ်ႈတီႈၼိုင်ႈ တီႈမိူင်းႁၢင်တီႈၼိုင်ႈ။ ငိၼ်းၶၢဝ်ႇဝႃႈ သိုၵ်းမၢၼ်ႈဢမ်ႇပၼ်သိုၵ်းဝႃႉယိုဝ်းလႃးႁူႇ ဢၼ်ဢဝ်ႁႅင်းသိုၵ်းဢွၵ်ႇမႃးပိၵ်ႉတၢင်းၵေႃႈ ၼႂ်းၶၢဝ်းတၢင်း 7 ဝၼ်းၼႆႉ ႁႂ်ႈထွၼ်ပၼ်ဝႃႈၼႆ ယူႇတီႈၵူၼ်းမိူင်းၵေႃႉၼိုင်ႈတႄႉၵေႃႈ ယိုၼ်ယၼ်လၢတ်ႈဝႆႉၼင်ႇၼႆၼႆၶႃႈဢေႃႈ။ မိူဝ်ႈႁူဝ်လိူၼ်ၼႆႉ ၽၢႆႇတၢင်းသိုၵ်းလႃးႁူႇၶဝ် ဢွၵ်ႇၵႂႃႇတၢင်းၸွမ်းလႅၼ်လိၼ် ဢၼ်မုင်ႈၸူးတင်းမိူင်းထႆး ၺႃးသိုၵ်းဝႃႉ UWSA ပႂ်ႉၵူတ်ႇထတ်းလႄႈ သွင်ၽၢႆႇလႆႈၽိတ်းမေႃးတွၵ်ႇတႅၵ်ႇၵၼ်မႃး။ ၶၢဝ်ႇဢမ်ႇယိုၼ်ယၼ်လႆႈတႄႉဝႃႈ ၽၢႆႇသိုၵ်းဝႃႉမီးလွင်ႈလူႉတၢႆမၢတ်ႇၸဵပ်းလႄႈ လမ်းၵူတ်ႇထတ်းသွၵ်ႈႁႃၽူႈပူၼ်ႉပႅၼ်လႄႈ မိူဝ်ႈၼႂ်းဝၼ်းထီႉ 14 ပူၼ်ႉမႃးၼႆႉ ၸင်ႇဝၢင်းၽႅၼ်ၶိုင်တီႉၼႂ်းပၢင်လွင်းထႅင်ႈၵမ်းၼိုင်ႈ ဝႃႈၼင်ႇၼႆ။ ပိုၼ်ႉတီႈဢၼ်သိုၵ်းဝႃႉ UWSA တင်းၸုမ်းသိုၵ်းပျီႇတူႉၸိတ်ႉလႃးႁူႇ မီးပၼ်ႁႃၵၼ်ၼႆႉ မိူဝ်ႈလိူၼ်သႅပ်ႇထႅမ်ႇပႃႇ ပီ 2025 ပူၼ်ႉမႃးၼႆႉၵေႃႈ သိုၵ်းဝႃႉယိုဝ်းၵူၼ်းမိူင်းပုင်ႇပႃႇၶႅမ်တၢႆၵေႃႉၼိုင်ႈ လႄႈ လႆႈမၢတ်ႇၸဵပ်းၵႂႃႇၵေႃႉၼိုင်ႈ ဝႃႈၼင်ႇၼႆၶႃႈဢေႃႈ။ ယၢမ်းလဵဝ်ၼႆႉၵေႃႈ ဢၼ်ထၢင်ႇထိမ်ဝႃႈ ယိုဝ်းသိုၵ်းဝႃႉၼႂ်းပၢင်လွင်းတီႈၼႃးၵွင်းမူးၼၼ်ႉ ၸိုဝ်ႈႁွင်ႉဝႃႈ ဢႃးၸီႇ။ ၽၢႆႇတၢင်းၸုမ်းသိုၵ်းဝႃႉ UWSA ၶဝ်တီႉဝႆႉတူဝ်မၼ်းၸၢႆးလႄႈ မေးၼၢင်းမၼ်းၸၢႆး ဢဝ်ၵႂႃႇၵုမ်းၶင်ဝႆႉတီႈၼႂ်းတပ်ႉဝႃႉႁူၺ်ႈဢေႃႈ။ လိူဝ်ၼၼ်ႉၵေႃႈ မိူဝ်ႈႁူဝ်လိူၼ်ၼႆႉၵေႃႈ သိုၵ်းဝႃႉ UWSA ၼႄးၵူၼ်းပုင်ႇပႃႇၶႅမ်ၵေႃႉၼိုင်ႈ ၸူးၼၢင်းယိင်းဝႃႉၵေႃႉၼိုင်ႈ ၵႂႃႇမိူင်းထႆးၼႆသေ တီႉၺွပ်းဝႆႉၵူၼ်းတင်းလူတ်ႉၶိူင်ႈ ယင်းပႆႇပွႆႇပၼ်ၶိုၼ်း တေႃႇထိုင်ဝၼ်းမိူဝ်ႈၼႆႉ ဝႃႈၼင်ႇၼႆၶႃႈဢေႃႈ။ တပ်ႉပျူႇႁႃႇမိူင်းတူၼ်တႄႉၵေႃႈ ပူင်ၵႂၢမ်းၼၵ်းဝႆႉတီႈသိုၵ်းဝႃႉ UWSA ႁႂ်ႈထွၼ်ထွႆဢွၵ်ႇၼႂ်းပိုၼ်ႉတီႈ ဢၼ်ထႅမ်ႁႅင်းသိုၵ်း ဢၼ်ပၵ်းဝႆႉတီႈမႂ်ႇၸိူဝ်းၼၼ်ႉတင်းသဵင်ႈ ပေႃးဢမ်ႇထွၼ် တေသူင်ႇႁႅင်းသိုၵ်းၵႂၢတ်ႇလၢင်ႉၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း ငဝ်းလၢႆးသိုၵ်းဝႃႉ UWSA တင်းသိုၵ်းလႃးႁူႇ ဢၼ်လႆႈမီးပၼ်ႁႃၵၼ်ၼၼ်ႉ ၼင်ႇၼႆၶႃႈဢေႃႈ။ သိုပ်ႇမႃးၼႆႉ ႁဝ်းၶႃႈမႃးထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းႁူဝ်ၼိုင်ႈၶႃႈ။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၽၢင်ဢိူင်ႇၾႃႉ ၸၢႆးတႆး ၽူႈလူင်ႉလႅၼ်ႇၽၢႆႇလိၵ်ႈလၢႆးလႄႈ IT လႆႈလူႉသဵင်ႈသုတ်းမုၼ်ၼႆၶႃႈဢေႃႈ။ ဢၼ်ပဵၼ်ဝႅပ်ႉသၢႆႉၸုမ်းၶၢဝ်ႇၽူႈတွႆႇႁွၵ်ႈၵူၺ်းၼင်ႇၵဝ်ႇၶႃႈ လႆႈတႅမ်ႈတၢင်ႇၼႄဝႆႉဝႃႈ မိူဝ်ႈပူၼ်ႉမႃးၼႂ်းဝၼ်းထီႉ 16 လိူၼ်ထူၼ်ႈ 2 ပီ 2025 မိူဝ်ႈဝႃးၼႆႉ ၸၢႆးၽၢင်ဢိူင်ႇၾႃႉ ၵူၼ်းၼုမ်ႇတႆး ၽူႈလူင်ႉလႅၼ်ႇၽၢႆႇလိၵ်ႈလၢႆးပၢႆးမွၼ်းလႄႈ ဢၼ်ပဵၼ်ပႃးၽူႈသိုဝ်ႇၶၢဝ်ႇၵူၼ်းမိူင်း CJ ၸုမ်းၶၢဝ်ႇၽူႈတွႆႇႁွၵ်ႈ ၵိုင်ႉၵၢင်ႉလူႉသဵင်ႈသုတ်းမုၼ်ၵႂႃႇ ယွၼ်ႉတၢင်းပဵၼ်ထူၺ်ႈၸႂ်ၵပ်ႉ။ တီႈဢိူင်ႇဝၢၼ်ႈႁွင်ႇ ႁွင်ႈလိုၵ်ႉ ဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ဝႃႈၼင်ႇၼႆၶႃႈဢေႃႈ။ မၼ်းၸၢႆးၼႆႉၶႃႈ ပဵၼ်ၵူၼ်းၵတ်ႉၶႅၼ်ႇလူင်ႉလႅၼ်ႇလွင်ႈ IT ယၢမ်းလဵဝ်ၵေႃႈ ယူႇၼႂ်းၸုမ်း IT တႆးသေ ၶိုင်သၢင်ႈတႃႇယုၵ်ႉမုၼ်းလိၵ်ႈလၢႆးတႆးလႄႈ ၵၢၼ် IT ဝႃႈၼင်ႇၼႆဝႆႉၶႃႈ။ မၼ်းၸၢႆးပဵၼ်ပႃးၽူႈတႅမ်ႈလိၵ်ႈတႅမ်ႈပွင်ၵႂၢမ်းလီ ၵဵဝ်ႇၵပ်းၵၢၼ်မိူင်း ၵၢၼ်ၾႅတ်ႇတရႄႇ တီႇမူဝ်ႇၶရေႇသီႇ လွင်ႈငမ်းယဵၼ်လႄႈ လွင်ႈယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ် ၸိူဝ်းၼႆႉ တႅမ်ႈသႂ်ႇၼႂ်းၽိုၼ်ၶၢဝ်ႇ ၸႃႇၼႄႇမၢၼ်ႈတႆး လၢႆလၢႆဢၼ် ၸဵမ်မိူဝ်ႈပူၼ်ႉမႃးပီ 1990 မႃး တေႃႇထိုင်မၼ်းၸၢႆးလူႉသဵင်ႈ။ မၼ်းၸၢႆးတိုၵ်ႉတႅမ်ႈပၼ်ပွင်ၵႂၢမ်း လွင်ႈငမ်းယဵၼ် တၢင်ႇတီႈၼႃႈလိၵ်ႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉယူႇ ဝႃႈၼင်ႇၼႆၶႃႈဢေႃႈ။ ၾၢင်ဢိူင်ႇၾႃႉၼႆႉ ပဵၼ်ပႃးၽူႈတႅမ်ႈၽဵင်းၵႂၢမ်း မိူၼ်ၼင်ႇၽဵင်းၵႂၢမ်း ဢၼ်မီးၸိုဝ်ႈႁူဝ်ၶေႃႈဝႆႉဝႃႈ မဵတ်ႉၼမ်ႉတႃၾူၼ်၊ သဵင်သႅၼ်ႁွင်ႉ၊ မႂ်ႇသုင်ႁႂ်ႈမႂ်ႇသုင်၊ မွင်းလိူၼ်မွင်းလၢဝ် ၸိူဝ်းဢၼ်မေႃၵႂၢမ်းၸၢႆးႁၢၼ်လႅင်း ႁွင်ႉဝႆႉ ၸိူဝ်းၼၼ်ႉၵူၺ်းဢမ်ႇၵႃး ဢိၵ်ႇပႃးၽဵင်းၵႂၢမ်းတႆးထႅင်ႈတင်းၼမ် မိူၼ်ၼင်ႇ လိုၼ်းသုတ်းၼႆႉ လႆႈႁၼ်ၼမ်ႉမိုဝ်းမၼ်းၸၢႆးတႅမ်ႈၵႂၢမ်း မွင်းဝၼ်းႁၵ်ႉႁႃး ဢၼ်မေႃႁွင်ႉၵႂၢမ်းၸၢႆးႁၵ်ႉၶိူဝ်းႁၢၼ်လႄႈ ၼၢင်းမူႇမူႇၶမ်းဢေး ႁွင်ႉဝႆႉၼၼ်ႉ ဝႃႈၼင်ႇၼႆၶႃႈ။ ၼွၵ်ႈလိူဝ်ၼၼ်ႉၵူၺ်းဢမ်ႇၵႃး မၼ်းၸၢႆးႁွင်ႉဢွၵ်ႇႁင်းၵူၺ်းၵေႃႈ မီးၽႃႇသႃႇတႆးလႄႈ ၽႃႇသႃႇမၢၼ်ႈထႅင်ႈတင်းၼမ် ဝႃႈၼင်ႇၼႆ။ မၼ်းၸၢႆးၼႆႉ မေႃတႅင်ႇတႅမ်ႈႁွင်ႉၽဵင်းၵႂၢမ်းၵူၺ်းဢမ်ႇၵႃး ပဵၼ်ပႃးမေႃထၢႆႇငဝ်းႁၢင်ႈသဵင် MV ၽဵင်းၵႂၢမ်းပႃးထႅင်ႈ ဢၼ်မၼ်းၸၢႆးႁဵတ်းဝႆႉပိုၼ်း တွၵ်ႉၶျူႇမႅၼ်ႇထရီႇ လွင်ႈၸဝ်ႈၼၢင်းမဵတ်ႉထိလႃး ယိင်းႁတ်းႁၢၼ်ဝဵင်းၵဵင်းတုင်ၵေႃႈမီး လႆႈႁူႉဝႃႈ ပႆႇလႆႈပိုၼ်ၽႄႈၼႆလူးၵွၼ်ႇ။ မၼ်းၸၢႆးၼႆႉ ပဵၼ်ၽူႈႁတ်းႁၢၼ် ၼႂ်းၵူၼ်းၼုမ်ႇတႆးၵေႃႉၼိုင်ႈၵူၺ်းဢမ်ႇၵႃး ပဵၼ်ၵူၼ်းလူင်ႉလႅၼ်ႇၽၢႆႇပၢႆးမွၼ်း လွင်ႈသိုဝ်ႇတူင်ႇဝူင်းၵူၼ်းလႄႈ ၵၢၼ်ၵပ်းသၢၼ်ၶဝ်ႈႁႃၵူၼ်းၼုမ်ႇၼႂ်းပိုၼ်ႉတီႈသေ တူင်ႉၼိုင်ႁဵတ်းသၢင်ႈၵၢၼ်သၢၼ်ၶတ်းလွင်ႈဢမ်ႇတြႃးဢမ်ႇၽဵင်ႇပဵင်း ၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်ၵူၼ်းဝဵင်းတႃႈၶီႈလဵၵ်း ၵေႃႉၵႂႃႇၸွႆႈထႅမ် ၵဵပ်းဢဝ်ၶၢပ်ႈတူဝ်တၢႆမၼ်းၸၢႆးၼၼ်ႉ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ မၼ်းမီးတၢင်းပဵၼ်ႁူဝ်ၸႂ်ၵပ်ႉၸႂ်သၼ်ႇ ထူၺ်ႈၸႂ်ဢမ်ႇဢိမ်ႇၼႆဢေႃႈ။ ၵိုင်ႉၵၢင်ႉလူႉသဵင်ႈၵႂႃႇၸိူင်ႉၼႆၼႆႉ ပဵၼ်ဢၼ်လီသေလၢႆၼႃႇ။ မၼ်းၼႆႉပဵၼ်ၵူၼ်းၵေႃႉဢၼ်ႁဝ်းတေသိုပ်ႇပိုင်ႈဢိင် ဢဝ်တၢင်းႁၼ်ထိုင်လႆႈလွင်ႈၵၢၼ်မိူင်း ပၼ်တၢင်းႁူႉၵူၼ်းၼုမ်ႇ လွင်ႈ IT ၸိူဝ်းၼႆႉတႄႉတႄႉ။ မိူဝ်ႈလဵဝ်ႁဝ်းတိုၵ်ႉတေၶၢႆႉတူဝ်မၼ်းၸၢႆးၵႂႃႇဝႆႉတီႈဝတ်ႉယူႇၶႃႈဢေႃႈၼႆ ၵူၼ်းမိူင်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆၼႆၶႃႈဢေႃႈ။ ၾၢင်ဢိူင်ႇၾႃႉၼႆႉ ပဵၼ်ၵူၼ်းၸႃႇတိဝဵင်းၵဵင်းတုင် ဢိင်ၼိူဝ်ငဝ်းလၢႆးၵူႈလွင်ႈလွင်ႈသေ မၼ်းၸၢႆးၶၢႆႉၵႂႃႇယူႇတီႈတႃႈၶီႈလဵၵ်း ႁိုင်မႃးၶၢဝ်းတၢင်း 5 ပီ တေႃႇထိုင်မၼ်းၸၢႆးပေႃးလႆႈလူႉသဵင်ႈၵႂႃႇၼႆႉ ဝႃႈၼင်ႇၼႆ။ ၽူႈထတ်းလိၵ်ႈၸုမ်းၶၢဝ်ႇၽူႈတွႆႇႁွၵ်ႈတႄႉ လၢတ်ႈဝႃႈ မၼ်းၸၢႆးၸွႆႈၵၢၼ်တီႈၽူႈတွႆႇႁွၵ်ႈ တေႃႇထိုင်ပီ 2025 သဵင်ႈ။ ၼႂ်းပီ 2026 ၼႆႉတႄႉၵေႃႈ ပႆႇမီးလွင်ႈၵွင်ႉၸူးၶဝ်ႈႁႃသင်ၶိုၼ်း ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းတီႈ ဝႅပ်ႉသၢႆႉၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ ပုၼ်ႈတႃႇၶၢဝ်ႇငၢဝ်းၶႃႈ ၼႂ်းတွၼ်ႈၼႆႉ တေလႆႈမႃးတေႃႇလႆႈၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ် သွင်ႁူဝ်ၶေႃႈၶၢဝ်ႇၼၼ်ႉၵေႃႈ တေမီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တီႈ ၽူႈထွမ်ႇငိၼ်းၶၢဝ်ႇငၢဝ်းႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇၶႃႈ။